ဢိူဝ်ႈ မႃးလႄႇၼႆႉၵၼ်ၼႃႇ။ ဢေႃႈ မႃးလႄႇ။ ဢိူဝ်ႈ မႃးလႄႇ ၵိၼ်ယႃႈၼၼ်ႉၼႃႇ။ ၵိၼ်ၼႃႇ ၵိၼ်ၶႃႈ။ ၵိၼ်ၼႃႇ ၵိၼ်။ ဢေႃႈ။ ဢိူဝ်ႈ ၸွင်ႇဝၢၼ်ၼႃႇ။ ဝၢၼ်ၼေႃႈ။ ဢလူဝ်း ပေႃးဢမ်ႇပၼ်ၵိၼ်ၼႃႇ။ ဢလူဝ်းၼေႃႈ ၵိၼ်ဝႆႉ ၵိၼ်ဝႆႉၼႃႇၼႄႇ။ ၵိၼ်ၼႃႇ ၵိၼ်ၼႃႇ ၵိၼ်ယၢင်ႇဢႃႈ။ ၵိၼ်ယၢင်ႇဢႃႈၼႃႇ ၵိၼ်မၢၵ်ႇမႆႉ မၢၵ်ႇမႆႉယၢင်ႇဢႃႈ တိုဝ်း။ ၵိၼ်မၢၵ်ႇၸွၵ်းၶႃႈ။ ၵိၼ်မၢၵ်ႇၸွၵ်းၶႃႈ။ ဢလူဝ်း ၵိၼ်မႃးလႄႈ မႃးဝၢၼ်လူး ၵိၼ်ၵိၼ်မႃးၼႃႇ မႃးလႄႈ သဵင်ႈၵၼ်ၼႃႇ။ တေသဵင်ႈဝႃႈ ၵိၼ်မၢၵ်ႇၸွၵ်းဝႆႉၼႃႇဝႃႈ မႂ်းတၼ်းၶိုၼ်းဢဝ်ၵမ်းၼႃႇ ၼႆႉၼႆႉလႄႈ ယုၵ်ႉမိုဝ်းသွင်ၼိဝ်ႉၼႃႇ။ ၼၼ်ႉလႄႈ မူတ်းယဝ်ႉၵေႃႈဝႃႈ ဢဝ်ၵိၼ်မူတ်းယဝ်ႉၵေႃႈဝႃႈ ၵူၼ်းထၢမ်တၼ်းလႆႈၵိၼ်ၼႃႇၼႄႇ။ ႁဵတ်းၼႆလႃႇ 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 ႁဵတ်းၼႆမိုဝ်းၼႆႉ ႁဵတ်းမိုဝ်းၼႆႉ မေႃႁဵတ်းဢႃႈ ဢေႃႈ ဢေႃႈ ႁဵတ်းၼႆလႃႇ ၼႆႉ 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 ဢူဝ်ႈ ပၢႆႉပၢႆႉ ဢလူဝ်း ပိူၼ်ႈလႆႈမီးၽူင်းဢွၼ်ႇၼႆႉၼႃႇ တူၺ်းၼႃႇ ပိူၼ်ႈလႆႈမီးၽူင်းဢွၼ်ႇလူးၼႃႇ။ မၢတ်ႈတေႃႇၽႂ်ဢႃႈ မီးၽူင်းၼႃႇ။ မၢတ်ႈတေႃႇၽႂ်ဢႃႈ ပေႃးမီးၽူင်းၼႆႉဢႃႈ။ လၢတ်ႈတေႃႇပိူၼ်ႈၽႂ်ၼႆႉ လၢတ်ႈတေႃႇပိူၼ်ႈၼႆႉ လၢတ်ႈတေႃႇမႄႈၼႆႉလႃႈ။ ၸႂ်ထိုင်မႄႈဢႃႈ။ ၸႂ်ထိုင်မႄႈယူႇႁႃႉ။ ၸႂ်ထိုင်။ ၸႂ်ထိုင်ဢႃႈ။ ၵိၼ်ၼူမ်းဢႃႈၼႆႉ။ ၵိၼ် ၸႂ်ယူႇ ၵိၼ်ၼူမ်းတႄႉဢႃႈ။ ႁဝ်းတိုဝ်းတူၺ်းၼႆႉလႃႈ ဢမ်ႇၵိၼ် ႁဝ်းတိုဝ်းတူၺ်းၼွၼ်းၼေႃႈ။ ၵူဝ်ႁၢႆႉ။ ၵူဝ် မၼ်းလႃႈၼႃႇ ၼေႃႈ ၵမ်းၶေႃႈတေၶတ်းဢႃႈ ၵမ်းတႄႉ ၵူမ်ႈၼႃႇလႃႈ ၵမ်းၶေႃႈတေၶတ်းဢႃႈဝႃႈ ၶေႃႈတေၶတ်းဢႃႈ ဢၼ်လႃႈ ၼေႃႈ တူၺ်းယၢင်ႇ တူၺ်းၵႃႇတူၼ်းၼႆႉၼေႃႈ တူၺ်းၵႃႇတူၼ်းၼႆႉ ၵမ်းၼႆႉ ၵိၼ်မၢၵ်ႇမႆႉ ၵိၼ်မၢၵ်ႇမႆႉသဵင်ႈဢႃႈ တူၺ်းၵႃႇတူၼ်း ႁဵတ်းၼႆ မႃးတႄႉၼႃႇ ဢၼ်ၼႆႉ တူၺ်းၵႃႇတူၼ်းၼႃႇ ၼႆႉတႄႉၼႃႇ ၼႆႉတႄႉထူၼ်ႈၼေႃႈ။ ၵတ်းဢႃႈ။ ၸဝ်ႈသၢင်ႇဢွၼ်ႇၼႆႉဝႃႈၼႆႉၼေႃႈ။ ၸႂ်ႈ တွင်းၸႂ်ႈၸဝ်ႈသၢင်ႇဢွၼ်ႇၼႃႇ။ ဢမ်ႇၸႂ်ႈၼႆၼေႃႈ။ ႁဝ်းပဵၼ်ၸဝ်ႈသၢင်ႇဢွၼ်ႇၼႆၼေႃႈ။ ဢမ်ႇၸႂ်ႈ ႁဝ်းပဵၼ်ၸဝ်ႈသၢင်ႇဢွၼ်ႇ။ ဢိူဝ်ႈ တူၺ်းၵႃႇတူၼ်းၼႆႉၵေႃႈ မၼ်းတင်ႈၵိၼ်မူတ်းဢႃႈၼႃႇ၊ တင်ႈၵိၼ်ယၢင်ႇဢမ်ႇလႆႈၼႃႇၼေႃႈ။